တီႈဢဝ် တၼႃႇ ဢုပႃႇတၢၼ်ႇ ၵၢမ်ႇလူင်ၼႆႉလႄႈ ၶဵၼ်းၽေႃး တူၺ်းၸိူဝ်းၼႆႉ ပေႃးၼႆၸိုင် ပဵၼ်တိတ်ႉထိႁႃႉ ပဵၼ်တိတ်ႉထိႁႃႉ ပဵၼ်တိတ်ႉထိလူင် တွႆႇတႃႇ မိူဝ်ႈၸိုၵ်းႁၵ်ႉႁႅင်းပႅင်းယႂ်ႇ ၶူဝ်းၵဝ်ႇ ၶွင်ၵဝ်ႇ ဢုၵ်ႉၸႃႇၵဝ် လုၵ်ႈၵဝ် မေးၵဝ် ပီႈၵဝ် ၼွင်ႉၵဝ် ငိုၼ်းၵဝ် ၶမ်းၵဝ် ပဵၼ်သၵ်ႉၵႃႇယတိတ်ႉထိ။ ဢၼ်ၼၼ်ႉ တိတ်ႉထုပတၢၼ်ႇ ပဵၼ်တိတ်ႉထိလူင်ၼႆလႄႈ ဢုပတၢၼ်ႇ ၸပ်းၸွႆးဝႆႉ။ ၵႃႇမုပတၢၼ်ႇ ၵႃႈတီႈၼိူဝ် ၵႃႇမၵုင်ႇ ဢႃႇယုင်ႇ တြႃးလူင်ၼၼ်ႉ ပဵၼ်ၵဝ်ပဵၼ်မႂ်း ဢမ်ႇဢိမ်ႇဢမ်ႇပေႃးလႆႈ ၵႃႇမုပတၢၼ်ႇ။ ဢတ်ႉတဝႃႇတုပတၢၼ်ႇ ၶၼ်ႇထႃႇႁႃႈပႃး ယုပ်ႈၼၢမ်ႇတြႃးလူင်ၼႆႉ ထၢင်ႇဝႃႈ ပဵၼ်ၵဝ်ပဵၼ်မႂ်း ဝႃႈၼႆ။ ၵိူတ်ႇမႃးၵေႃႈ ၵိူတ်ႇမႃးၼႂ်းတိတ်ႉထိ တိတ်ႉထိလူင်ၼၼ်ႉ သူင်ႇမႃး။ မႃးတၢႆၵႂႃႇၼႂ်းတိတ်ႉထိ ပေႃးၼႆၵေႃႈ တိတ်ႉထိလူင်ဢၼ်ဝႃႈၼၼ်ႉ ပဵၼ်ဢၼ်ဢွၼ်ၵႂႃႇ ဢပႄႇငရၢႆး၊ ဢမ်ႇၼၼ် ပဵၼ်မဵဝ်းတၼ်ႇတြႃႇ တိငူဝ်ႉ ပဵၼ်သဝ်သင်ႇသရႃႇ သဝ်ႁိၼ်သင်ႇသရႃႇလူင်ၼႆႉ ဢၼ်ဝႃႈ ၵႃႇမုပတၢၼ်ႇ တိတ်ႉထုပတၢၼ်ႇ ဢတ်ႉတဝႃႇတုပတၢၼ်ႇ ဢုပတၢၼ်ႇ မၼ်းၶဵၼ်းၽွတ်ႈ တိတ်ႉထုပတၢၼ်ႇ ငိုၼ်းၵဝ် ၶမ်းၵဝ် ဢုၵ်ႉၸႃႇၵဝ် ပီႈၸီႉၵဝ် လုၵ်ႈၵဝ် မေးၵဝ် ၸဝ်ႈၵဝ် ၽူဝ်ၵဝ် ငိုၼ်းၵဝ် ၶမ်းၵဝ် ဢဝ်ပဵၼ်ၶူဝ်းၵဝ် ၶွင်ၵဝ် တီႈၼႆႈ ႁဝ်းဝႃႈယဝ်ႉ တိတ်ႉထုပတၢၼ်ႇ ပဵၼ်တိတ်ႉထိလူင်ၼႆလႄႈ ၸွႆႈၸပ်းဝႆႉ ၸွႆႈၸပ်းဝႆႉ။ ၵႃႇမုပတၢၼ်ႇ ၼိူဝ်ၵႃႇမၵုင်ႇ ဢႃႇယုင်ႇတြႃးလူင်ၼႆႉ ပေႃးတေပျေႃႇၸွမ်း မူၼ်ႈၸွမ်းမၼ်း ပေႃးၼႆၵေႃႈ ၸၢင်ႈမၼ်းၸၢင်ႈယိပ်းၸၢင်ႈတိူဝ်ႉႁိုဝ်။ ၼႂ်းၵႃႈလွင်ႈၸၢမ်ႇၸႃးၶၢမ်ႇၸႃးၼႆႉတႄႉ ဢမ်ႇၸၢင်ႈယိပ်းၸၢင်ႈတိူဝ်ႉၼႆသေတႃႉၵေႃႈ ၶၼ်ႇထႃႇႁဝ်းၼႆႉ ၸွင်ႇမၼ်းၸွမ်းမႃး ဢမ်ႇၸွမ်း။ မိူၼ်ၼင်ႇ ဢသၢၵ်ႈမီးမႃးယဝ်ႉ 50 60 70 မႃးယဝ်ႉ ၵႃႇမၵုင်ႇ ဢႃႇယုင်ႇတြႃးလူင် ၶႂ်ႈပျေႃႇၵႃႈႁိုဝ် ပျေႃႇၼႂ်းလေႃးၵလူင်ၸိူဝ်းၼႆႉ ၶၼ်ႇထႃႇလူင်ႁဝ်းၼႆႉ ၸင်ႇၸွမ်းလႆႈႁိုဝ်။ ၵိၼ်လႄႈၼႆ ၸင်ႇမၼ်းၵိၼ်လႆႈႁိုဝ် ၵိၼ်လႆႈ။ ၼုင်ႈလႄႈၼႆ ၸင်ႇမၼ်းၼုင်ႈလႆႈႁိုဝ်။ ပျေႃႇလႄႈၼႆ ၸင်ႇပျေႃႇလႆႈႁိုဝ်။ မႃးတူၺ်းၵၼ် ၼႂ်းၶၼ်ႇထႃႇလူင်ၼႆႉ ယေႃးၵႃႇဝေႇတၼႃႇ ၼိၵ်ႉၸႃႉ။ မႃးတူၺ်းၼႂ်းၶၼ်ႇထႃႇလူင်ၼႆႉ သရႃႇတၢင်းထဝ်ႈလူင် ၼိၵ်ႉၸႃႉ၊ ပျႃႇထိတၢင်းပဵၼ်လူင် ၼိၵ်ႉၸႃႉ။ မႃးတူၺ်းၼႂ်းလေႃးၵလူင်ၸိူဝ်းၼႆႉ လွင်ႈႁွင်ႉလွင်ႈႁႆႈ လွင်ႈမႆႈလွင်ႈၶီလူင် ၼိၵ်ႉၸႃႉၼႆ။ မၼ်းသမ်ႉၸႂ်ႉပျေႃႇလူၺ်ႈ ၵႃႇမၵုင်ႇ ဢႃႇယုင်ႇတၢၼ်ႇႁိုဝ်ၼႆၵေႃႈ ၸင်ႇႁဝ်းပျေႃႇလႆႈႁိုဝ်၊ ၸင်ႇၶၼ်ႇထႃႇႁဝ်းၸွမ်းလႆႈႁိုဝ်၊ ၸွမ်းလႆႈ ၸွမ်းလႆႈ ဢမ်ႇၸွမ်းလႆႈ ႁဝ်းသမ်ႉပဵၼ်ဢီႈသင်ၼႆ ၵမ်းၼႆႉ တရတတိတ်ႉထိ ပုၸ်ႉသေႇတတိတ်ႉထိလူင် သမ်ႉၸွမ်းမႃး။ ၸၢတ်ႈၼႆႉတႄႉ ဝႆႉၵွၼ်ႇၵႂႃႇ ၵွပ်ႈပိူဝ်ႈယေႃးၵႃႇၼမ် တၢင်းပဵၼ်ၼမ်။ ၸၢတ်ႈၼႆႉ ဝႆႉၵွၼ်ႇၵႂႃႇ ၵွပ်ႈပိူဝ်ႈထဝ်ႈ။ ၼင်ႇႁိုဝ် ၸၢတ်ႈတေမႃး တေလႆႈပျေႃႇ တေလႆႈမူၼ်ႈ တေလႆႈသိူဝ်း လွင်ႈလူၺ်ႈၵႃႇမၵုင်ႇဢႃႇယုင်ႇၼႆႉၵေႃႈ တေပျေႃႇ ႁႂ်ႈပေႃးပျေႃႇလႆႈႁဵတ်းၼႆ ထႅင်ႈၼမ်ၼမ် မူၼ်ႈထႅင်ႈႁဵတ်းၼႆ ၼမ်ၼမ် သိူဝ်းထႅင်ႈႁဵတ်းၼႆ ၼမ်ၼမ် ၵဝ်တေႁဵတ်းဢၼ်ၼၼ်ႉ ၵဝ်တေလူႇဢၼ်ၼႆႉ ၵဝ်တေတၢၼ်းဢၼ်ၼႆႉ ၵဝ်တေသူးဢၼ်ၼႆႉ ၵဝ်တေယွၼ်းဢၼ်ၼႆႉ ႁႂ်ႈလႆႈပဵၼ်ၽီၸိူင်ႉၼႆ ႁႂ်ႈလႆႈပဵၼ်ၵူၼ်းၸိူင်ႉၼႆ ႁႂ်ႈလႆႈပဵၼ်သၢင်ၸိူင်ႉၼႆ သမ်ႉပဵၼ်ယွၼ်းထႅင်ႈၵွၼ်ႇ။ ၵႃႇမၵုင်ႇလူင်ၸိူဝ်းၼၼ်ႉ ဢဝ်ယွင်ႇႁႃႉ ဢဝ်ယွင်ႇႁႃႉ ဢဝ်ယွင်ႇယဝ်ႉ။ ပေႃးဝႃႈ ၸၢတ်ႈၼႆႉပဵၼ်တူတ်ႈ ၸၢတ်ႈတေမႃး ယွၼ်းၶိုၼ်ႈပဵၼ်ၵူၼ်းတူတ်ႈႁိုဝ်ၼႆ ၸႂ်ႈတၢင်းယွၼ်းၵူၼ်းယွင်ႇႁႃႉ။ ၸၢတ်ႈၼႆႉပဵၼ်ၵူၼ်း တီႈၼၢင်းမိုဝ်းၵူၼ်း ဢိင်ႇၵႃႇလၵ်ႉၶၼႃႇ ယုၵ်ႉယွင်ႈ ၸၢတ်ႈတေမႃးၵေႃႈ သမ်ႉသူးယွၼ်းႁႂ်ႈပဵၼ်ၸိူင်ႉၼၼ်ထႅင်ႈ ပေႃးၼႆ ယွင်ႇႁႃႉ ယွင်ႇႁႃႉ။ တၢင်းႁဵတ်းၵေႃႈ ပဵၼ်တၢင်းႁဵတ်းၵူၼ်းယွင်ႇ၊ တၢင်းယွၼ်းၵေႃႈ ပဵၼ်တၢင်းယွၼ်းၵူၼ်းယွင်ႇ၊ တၢင်းၵႂႃႇၵေႃႈ ပဵၼ်တီႈၵႂႃႇၵူၼ်းယွင်ႇ ပေႃးၼႆ။ ပေႃးဝႃႈ ယွင်ႇလူင်ၼႆ ၸွင်ႇႁဝ်းတေပူၼ်ႉလႆႈ။ ၵႃႇမယု တၼ်ႇႁႃႇယု ၽဝယု ဢၼ်ဝႃႈၼၼ်ႉၼေႃႈ၊ ယွင်ႇၽဝ ယွင်ႇတၼ်ႇႁႃႇ ယွင်ႇၵႃႇမၵုင်ႇ ယွင်ႇဢႃႇယုင်ႇလူင်ၼႆႉ သုတ်းလႆႈသဵင်ႈလႆႈ။ မိူဝ်ႈၸၢတ်ႈၵွၼ်ႇၵေႃႈ ပဵၼ်ၵူၼ်းယွင်ႇမႃး၊ မႃးပဵၼ်ၸၢတ်ႈၼႆႉၵေႃႈ တိုၵ်ႉပဵၼ်ၵူၼ်းယွင်ႇ၊ သမ်ႉၶိုၼ်းယွၼ်းထႅင်ႈၸၢတ်ႈၼႃႈၵေႃႈ သမ်ႉၶိုၼ်းယွၼ်းပဵၼ်ၵူၼ်းယွင်ႇၵူၼ်းမႃး ဝႃႈၼႆၼႆႉ။ တႃႇတေဝႃႈ ၽႅဝ်ႁွတ်ႈတီႈပၢင်ႇ တီႈလႅင်း တီႈလၵ်း တီႈလႅမ် တီႈဢၼ်ဢမ်ႇယွင်ႇဢမ်ႇငိူဝ်ႈၼၼ်ႉၼႃႇ ၸင်ႇမီးႁိုဝ်။ ၵွပ်ႈပိူဝ်ႈၸိူင်ႉၼင်ႇၼၼ်ၼိုင်ႈ ၼႂ်းမိူဝ်ႈဝႃးၼၼ်ႉ ႁေႃးၵႂႃႇ ၵူၼ်းသွင်မဵဝ်း ဢၼ်ဝႃႈၼၼ်ႉ ပိူင်ႈၵၼ်ၼႃႇ။ ၵမ်းလဵဝ်ၵေႃႈ ၵမ်းပႆတၢင်းၵဝ်ႇယူႇ၊ ၵမ်းလဵဝ်ၵေႃႈ ၵမ်းပႆတၢင်းၵဝ်ႇ တိၵ်းတိၵ်း ပႆယူႇသဵၼ်ႈၼႆႉ တိၵ်းတိၵ်း ပေႃးၼႆ။ ၵမ်းၼႆႉ ၼႂ်းလေႃးၵလူင်ၸိူဝ်းၼႆႉ ပဵၼ်ယွင်ႈတေႃႇယွင်ႈ ႁႂ်ႈလႆႈႁဵတ်းၵေႃႉၵၼ်တိၵ်းတိၵ်း။ ၵွပ်ႈပိူဝ်ႈၸိူင်ႉၼၼ် ပုထုဇၼေႃး ဢုမတၵေႃးၼႆႉ ၽြႃးပဵၼ်ၸဝ်ႈႁေႃးဝႆႉ ၵႃႈပဵၼ်ပုထုၸိၼ်ႇၼႆႉ ပေႃးတၢင်းဝႃႈ ပႆႇပဵၼ်မၵ်ႉတႃဢရိယ ပႆႇလႆႈမၵ်ႉတႃဢရိယ ၺၢၼ်ႇဢရိယ ပေႃးၼႆ တိုၵ်ႉပဵၼ်မၵ်ႉတႃပုထုၸိၼ်ႇ ယူႇတိၵ်းတိၵ်း။ ယႃႇ ဢလူဝ်ႇလူဝ်ႇၵၢင်ၸႂ်ႁဝ်း ပေႃႇပွၵ်ႈမီးမႃး။ ပိူၼ်ႈဢထမ်ႇမ ဢဝ်လႅဝ်းငႃၶေႃးႁဝ်း ဢဝ်ၵွၵ်းငႃႁဝ်းႁေလႄႈ ၸႂ်ႁဝ်းယုမ်ႇယမ်ႁႃႉ၊ ဢလူဝ်ႇလူဝ်ႇႁဝ်းယုမ်ႇယမ်ႁႃႉ။ လူဝ်ႇလွႆးပွင်ႇၸႂ်ၼႆၼေႃႈ။ ဢမ်ႇၼၼ် ပီႈႁဝ်း ၼွင်ႉႁဝ်း ပေႃႈႁဝ်း မႄႈႁဝ်း ပေႃးမၼ်းၵႂႃႇ ပေႃးမၼ်းႁဵတ်း ပေႃးမၼ်းဝႆႈ ပေႃးမၼ်းသႃ ပေႃးမၼ်းယုမ်ႇယမ် ၵဝ်တေပေႃႉ ၵဝ်တေယႅမ်ႈမႃးၼႆ ဢထမ်ႇမႁဝ်းဢႃႈ ဢထမ်ႇမ ဢလူဝ်ႇလူဝ်ႇပေႃႇပေႃႉၵၢင်ၸႂ်လႄႈ ၸႂ်ယုမ်ႇယမ်ၽြႃး ၸႂ်ယုမ်ႇယမ်တြႃး ၸႂ်ယုမ်ႇယမ်သင်ႇၶႃႇ ၸႂ်ယုမ်ႇယမ် မဵတ်ႉၵပႃႇ ပြမ်ႇမၸရိယ ဢၵျၢင်ႉလီ ဢၵျၢင်ႉမျၢတ်ႈၼၼ်ႉသေလႄႈ ၸင်ႇမႃးႁင်းၽႂ်ႁင်းမၼ်း ပေႃးၼႆ ၸႂ်ႈ ၸႂ်သတ်ႉထႃႇ။ ၵွပ်ႈပိူဝ်ႈၸိူင်ႉၼႆ ၸႂ်သတ်ႉထႃႇသဵၼ်ႈၼႆႉၼႆႉ ယႃႇပေထၢင်ႇဝႃႈ မၼ်းမဝ်မဝ်မၢင်မၢင် မၼ်းတႅမ်ႇတႅမ်ႇယေႃးယေႃး ၸႂ်ပဵၼ်ၸႂ်လီၸႂ်မျၢတ်ႈ ၸႂ်ၸိုၼ်ႈၸႂ်သႂ် ၸႂ်လီၸႂ်မျၢတ်ႈတႄႉတႄႉၼႆႉ ၸႂ်သတ်ႉထႃႇ။ ၵွပ်ႈပိူဝ်ႈၸႂ်သတ်ႉထႃႇ ဢဵၼ်ႁႅင်းသတ်ႉထႃႇမီးယဝ်ႉၼႆႉ ၸင်ႇၶၢမ်ႇလႆႈဢၼ်ၼႆႉၼေႃႈ။ ၶၢမ်ႇၵူၼ်ႈၶၢမ်ႇယွင်ႈ ၶၢမ်ႇယၢပ်ႇၽိုတ်ႇ ၶၢမ်ႇၸုၼ်ႉပဵတ်ႈ တၢင်းၼွင်ႉတၢင်းလင် တၢင်းႁိူၼ်းတၢင်းယေး ၵူႈမဵဝ်းမဵဝ်းၼၼ်ႉ တၢင်းယေႃးသေလူင်ၼၼ်ႉလႄႈ ႁဵတ်းၵျၢင်ႉၵမ်ၼႆႉ ႁႅင်းသတ်ႉထႃႇတိုၵ်းသူၼ်း ၸင်ႇတေႁဵတ်းလႆႈ။ ပေႃးႁႅင်းသတ်ႉထႃႇတိုၵ်းသူၼ်း ပေႃးၼႆ ၸင်ႇတေႁဵတ်းလႆႈႁိုဝ်။ ဢမ်ႇႁဵတ်းလႆႈ ဢမ်ႇၵျၢင်ႉလႆႈ။ လိူဝ်သေၼႆႉ ဢမ်ႇၵႃး ၵမ်ႈၽွင်ႈ တၵႃႇႁဝ်းၶဝ်ၵေႃႈ ပဵၼ်မႃးမီးမႃးဝႃႈၼႃႇ။ ဢဝ်ဢဵၼ်ႁႅင်း ပိတ်ႉၸီးၶူဝ်းၶွင်ႁေလႄႈ ၵႂႃႇႁႃ တီႈၼိုင်ႈယဝ်ႉတီႈၼိုင်ႈ မိူင်းၼိုင်ႈယဝ်ႉမိူင်းၼိုင်ႈ ႁႃတြႃး ႁႃၵျၢင်ႉႁႃၵမ် ႁႅင်းၸႂ်သတ်ႉထႃႇ။ သမ်ႉပေႃးဢမ်ႇၵူဝ်မူတ်း သမ်ႉပေႃးဢမ်ႇၵူဝ်သဵင်ႈ သမ်ႉပေႃးဢမ်ႇသဵင်ႈလၢႆႁေလႄႈ ၼင်ႇႁိုဝ်ပေႃးတေႁူႉ ပေႃးတေႁၼ် ပေႃးတေလႆႈတြႃး ၶတ်းၸႂ်တၢၼ်ႇၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၵွပ်ႈပိူဝ်ႈႁဵတ်းသင် ၸင်ႇႁဵတ်းတၢၼ်ႇၼႆႉ ၵွပ်ႈပိူဝ်ႈၶႂ်ႈလႆႈပိင်ႇၺႃႇတၢင်းမေႃ ၶႂ်ႈလႆႈပိင်ႇၺႃႇတၢင်းႁူႉ ၶႂ်ႈလႆႈမဵတ်ႉၵ ပြမ်ႇမၸရိယ ဢၵျၢင်ႉၼၼ်ႉ ၸင်ႇပေႃးၶၢမ်ႇသဵင်ႈ ပိတ်ႉၸီးၶူဝ်းၶွင်ငိုၼ်းတွင်းႁေလႄႈ ႁႃ ဢိင်ပိုင်ႈၼိူဝ်ၸႂ်သတ်ႉထႃႇ။ တီႈၵႅပ်ႈၵႅပ်ႈမၼ်းပေႃးၼႆ ဢဝ်ငိုၼ်းတွင်းၸိူဝ်းၼႆႉသိုဝ်ႉ ဢဝ်ငိုၼ်းတွင်းၸိူဝ်းၼႆႉလႅၵ်ႈ ဢဝ်ငိုၼ်းတွင်းၸိူဝ်းၼႆႉႁႃ ႁႂ်ႈပေႃးလႆႈ ဢၼ်ၼၼ်ႉဝႃႈ တသမတဝႃႇၼ ဢတိတုလပံ သူႇတေႃႇၵွင်တြႃး ႁႂ်ႈပေႃးတဵမ်ထူၼ်ႈ သူႇတေႃႇၵွင်တြႃး ႁႂ်ႈပေႃးမီးမႃး ပဵၼ်မႃး လႆႈမႃး ႁင်းၸဝ်ႈၵဝ်ႇ လႆႈလီလီငၢမ်းငၢမ်းၼၼ်ႉ လႆႈဢဝ်ဢဵၼ်ႁႅင်းတူဝ် ဢဵၼ်ႁႅင်းၸႂ် ဢဵၼ်ႁႅင်းပိတ်ႉၸီးၶူဝ်းၶွင် ငိုၼ်းတွင်းသေလႄႈႁႃ ၼႂ်းၵႃႈႁႃၸိူဝ်းၼႆႉၼႆႉ လီၸူမ်းၸွမ်း လီဝူၼ်ႉမျွၵ်ႈဝူၼ်ႉသႃႇၸွမ်းလီ သႃႇထုၸွမ်းတႄႉတႄႉ။ ၶႃႈၽွင်ၼႆႉ သမ်ႉဝႃႈ မီးယႂ်ႇမီးၼမ် မီးငိုၼ်းမီးၶမ်း မီးဢုတ်ႉၸႃႇပိတ်ႉၸီး မီးယုပ်ႈမီးၼၢမ်ႇ မီးၶၼ်ႇထႃႇၼင်ႇၸိူင်ႉတၢၼ်ႇႁိုဝ်ၼႆၵေႃႈ ဢမ်ႇမေႃယိပ်း ဢမ်ႇမေႃသုင် ဢမ်ႇမေႃယိပ်း ဢမ်ႇမေႃသုင် ဢမ်ႇမေႃၸၢႆႇ။ ႁဵတ်းသင် ဢမ်ႇမေႃယိပ်း ဢမ်ႇမေႃသုင် ဢမ်ႇမေႃၸၢႆႇ။ ဢဝ်ႁဵတ်းပိုၼ်ႉႁဵတ်းပႅတ်ႈၼႂ်းလေႃးၵ ၵိၼ်ပိုၼ်ႉၵိၼ်ပႅတ်ႈၼႂ်းလေႃးၵ ယွၼ်းပိုၼ်ႉယွၼ်းပႅတ်ႈၼႂ်းသင်ႇသရႃႇ ႁဵတ်းၵႂႃႇၵမ်ႈပွင်ႇၵမ်ႈပဵၼ် ၺၢၼ်ႇဢမ်ႇဢွၼ်ၼႃႈ ၺၢၼ်ႇဢမ်ႇဢွၼ်ႁူဝ် ၺၢၼ်ႇဢမ်ႇႁူႉသီႇႁေလႄႈ ဢဝ်တၼ်ႇႁႃႇဢွၼ်ႁူဝ် ဢဝိၸ်ႉၸႃႇဢွၼ်ႁူဝ်ႁေလႄႈ ႁဵတ်းလူင်းၵႂႃႇၵမ်ႈပွင်ႇၵမ်ႈပဵၼ် ဢဝ်ငိုၼ်းဢဝ်ၶမ်းႁဵတ်းၼင်ႇၵၼ်ၼမ် ဢဝ်ႁႅင်းတူဝ်ႁႅင်းၸႂ်ႁဵတ်းၼင်ႇၵၼ်ၼမ် ဢၼ်ၼိုင်ႈပႃးၺၢၼ်ႇ ဢၼ်ၼိုင်ႈဢမ်ႇပႃးၺၢၼ်ႇ လမ်တိုၼ်ႈလမ်တၼ်ႁဵတ်းလူင်းၵႂႃႇ ၸွမ်းလူၺ်ႈဢလူဝ်ႇတၼ်ႇႁႃႇႁေလႄႈႁဵတ်း ၸွမ်းလူၺ်ႈဢဝ်ဢလူဝ်ႇဢဝိၸ်ႉၸႃႇလူင်ႁေလႄႈႁဵတ်း ၸိူဝ်းၼႆႉၼႆႉ ၸင်ႇမၼ်းပႃးပိင်ႇၺႃႇႁိုဝ်။ ပိၵ်ႉသမ်ႉဝႃႈ သဵင်ႈငိုၼ်းယႂ်ႇငိုၼ်းၼမ် မူတ်းငိုၼ်းယႂ်ႇငိုၼ်းၼမ်ၼႆၵေႃႈ မၼ်းပႃးပိင်ႇၺႃႇ။ မၼ်းပဵၼ်တၼ်ႇႁႃႇဢွၼ်ႁူဝ် ဢဝိၸ်ႉၸႃႇဢွၼ်ႁူဝ်ႁေလႄႈႁဵတ်း ပေႃးၼႆ သမ်ႉဝႃႈ သဵင်ႈယႂ်ႇသဵင်ႈၼမ်တၢၼ်ႇႁိုဝ်ၼႆၵေႃႈ ၸင်ႇမၼ်းပဵၼ်ဢၵျူဝ်း ဢၼ်ပဵၼ်ပုၼ်ႈတႃႇသူႇတေႃႇၵွင်တြႃးၸိူဝ်းၼၼ်ႉႁိုဝ် ပဵၼ် ၵွပ်ႈပိူဝ်ႈၸိူင်ႉၼႆ မၼ်းၶျၢမ်းၼႃးပႅၵ်ႇပိူင်ႈၵၼ်ၸိူင်ႉၼင်ႇၼႆၼၼ်ႉ။ ဢေႃႈ ပိၵ်ႉသမ်ႉဝႃႈ မူတ်းသဵင်ႈ ပိတ်ႉၸီးၶူဝ်းၶွင်ငိုၼ်းၶမ်းၸွမ်းမၼ်းၼႆသေတႃႉၵေႃႈ ဢၼ်ၼိုင်ႈၼၼ်ႉ တႃႇတေလႆႈပဵၼ်လႆႈမီး ၶူဝ်းသူႇတေႃႇၵွင် သူႇတေႃႇၵွင်ဢုတ်ႉၸႃႇ ၶူဝ်းၶွင်သူႇတေႃႇၵွင် ၶူဝ်းၶွင်သူႇတေႃႇမျၢတ်ႈ ၼၼ်ႉ မၼ်းမိူၼ်ၵၼ် ႁဝ်းပၼ်လုၵ်ႈပၼ်လၢင်း ႁဝ်းၵေႃႈသွၼ်ပိင်ႇၺႃႇ။ ႁၢႆလႄႈ ၸိူဝ်းၼႆႉၸႃႉၵႂႃႇ။ ၼႂ်းၵႃႈတၢင်းသွင်သဵၼ်ႈၼႆႉ ၸင်ႇၵႃႈမိူၼ်ၵၼ်ႁိုဝ် မိူၼ်ၵၼ်။ လွင်ႈသေႃႇသူၼ်းပၼ်ဢဵၼ်ပၼ်ႁႅင်း ၸင်ႇမိူၼ်ၵၼ်ႁိုဝ်။ ဢၼ်ၵမ်ႉထႅမ်မၼ်းတႄႉ မိူၼ်ၵၼ်၊ ဢဝ်ငိုၼ်းဢဝ်ၶမ်း ဢဝ်ပၸ်ႉၸီးၶူဝ်းၶွင်ႁႂ်ႈလႆႈ ၵမ်ႉထႅမ်ပၼ်မိူၼ်ၵၼ်။ ဢၼ်ၵႂႃႇႁဵတ်းမၼ်းၼၼ်ႉ ၸင်ႇမိူၼ်ၵၼ်ႁိုဝ်။ ၵွပ်ႈပိူဝ်ႈၵႂႃႇႁႃၵႂႃႇႁဵတ်း ၵႂႃႇသွၼ် ဢမ်ႇမိူၼ်ၵၼ် ပေႃးၼႆၵေႃႈ လွင်ႈလႆႈၶၢမ်ႇၸႃး လွင်ႈလီလွင်ႈၸႃး ဢၵျူဝ်းတြႃးမၼ်းၼၼ်ႉ ၸင်ႇမိူၼ်ၵၼ်ႁိုဝ်။ ဢၼ်သေႃႇသူၼ်းတိုၵ်းပၼ် ႁႂ်ႈၵႂႃႇႁဵတ်းတမ်ႇငႃႇမူးသိူဝ်း ၽူႈႁၢႆႉ ၵူၼ်းမိူၵ်ႈၵူၼ်းလိူင်ႇလူင်ၸိူဝ်းၼၼ်ႉ ဢၼ်ဢမ်ႇလီၸိူဝ်းၼၼ်ႉ ပေႃးၼႆၵေႃႈ ၸင်ႇဢမ်ႇဢီးၶဝ်ႈၸူးယၢၼ်ႇသုၽၼၼ်ႉ။ ၸႂ်ႉလုၵ်ႈလၢင်းႁဝ်းၵႂႃႇႁႃယၢၼ်ႇသု ပေႃးၼႆ တႃႇႁႂ်ႈဢသၢၵ်ႈမၼ်းပွတ်း တႃႇႁႂ်ႈမၼ်းတုၵ်ႉၶ တႃႇႁႂ်ႈမၼ်းလႆႈၶၢမ်ႇယၢပ်ႇတုၵ်ႉၶၶၢၼ်ၸႂ် တႃႇႁႂ်ႈပိူၼ်ႈ မိူဝ်ႈပိူၼ်ႈၸၢင်ႈပိူၼ်ႈၸင်း တႃႇႁႂ်ႈပိူၼ်ႈလဵင်ႉဢေႇသေၼႆႉ ဢဝ်ငိုၼ်းႁႂ်ႈလႆႈသိုဝ်ႉ ႁႂ်ႈလႆႈသွၼ် ၵႂႃႇႁႃႁႂ်ႈလႆႈသွၼ် ၸိူဝ်းၼၼ်ႉၼႃႇ တႃႇႁႂ်ႈပဵၼ်ယၢၼ်ႇသုလုၵ်ႈလၢင်းႁဝ်းၼၼ်ႉၼႃႇ ႁႃဢဝ်ငိုၼ်းတွင်းႁႂ်ႈလႆႈႁႃ ပဵၼ်ၸိူင်ႉၼၼ်ၼႃႇ။ ပေႃးသမ်ႉဢၼ်လၵ်းဢၼ်လႅမ် ပေႃးၼႆၵေႃႈ ဢၼ်တီႈပဵၼ်ယၢၼ်ႇသု ဢၼ်တီႈမီးဢပျတ်ႈ ဢၼ်တီႈဢမ်ႇမီးတၢင်းၽိတ်းၼၼ်ႉ ၵႂႃႇဢၢၼ်ႇလႄႈ ၵႂႃႇသွၼ်လႄႈ ၵႂႃႇၵျၢပ်ႈလႄႈ ႁႂ်ႈပေႃးမေႃၼႆ တႃႇတေလဵင်ႉၸီးဝိတ်ႉ တႃႇဢသၢၵ်ႈၼင်ႇၵၼ်သေတႃႉၼႆၵေႃႈ ဢၼ်ၼိုင်ႈပဵၼ်ထမ်ႇမီႇယရသ ဢၼ်ပဵၼ်ဢထမ်ႇမီႇယရသ ၸင်ႇမိူၼ်ၵၼ်ႁိုဝ်။ ဢၼ်ၼိုင်ႈၼၼ်ႉ ပဵၼ်ဢထမ်ႇမီႇယရသ ဢမ်ႇတြႃး မိတ်ႉသႃႇဢႃႇၸီႇဝ တၢၼ်ႇပႅတ်ႉပႅတ်ႉ တၢၼ်ႇလႅၼ်လႅၼ် တၢၼ်ႇမၢပ်ႇမၢပ်ႇ တၢၼ်ႇမႂ်ႇမႂ်ႇ တၢၼ်ႇလၵ်းလၵ်း တၢၼ်ႇၸူၼ်ၸူၼ်ၼၼ်ႉၵေႃႈ မႃးလဵင်ႉၸီးဝိတ်ႉ တႃႇဢသၢၵ်ႈ။ ထမ်ႇမီႇယရသ ထမ်ႇမဢႃႇၸီႇဝ ႁဵတ်းမၢၼ်ႇမၢၼ်ႇမႅၼ်ႈမႅၼ်ႈ ဢမ်ႇပႅတ်ႉဢမ်ႇလႅၼ် ဢမ်ႇမၢပ်ႇဢမ်ႇမႂ်ႇ ဢမ်ႇယႃႉဢမ်ႇၵဝ်း ႁဵတ်းသိုဝ်ႈႁဵတ်းတေႃႇ ဢဝ်မႃႇတေႃးၶေႃးၶၢမ်ႇႁႂ်ႈလႆႈႁဵတ်း ဢဝ်တၢင်းမေႃ ၺၢၼ်ႇပိၺ်ႇၺႃႇႁႂ်ႈလႆႈႁႃ ထမ်ႇမီႇယရသ ထမ်ႇမဢႃႇၸီႇဝ ၸင်ႇမိူၼ်ၵၼ်ၼႆ။ ၸီးဝိတ်ႉတႃႉၼႆႉ မိူၼ်ၼင်ႇဝႃႈ တႃႇတေလဵင်ႉဢသၢၵ်ႈ မိူၼ်ၵၼ်ၼႆသေတႃႉၵေႃႈ လွင်ႈႁဵတ်းလွင်ႈႁႃမၼ်းမိူၼ်ၵၼ်။ ဢၼ်ဢဝ်ထမ်ႇမီႇယရသ ထမ်ႇမဢႃႇၸီႇဝ ဢၼ်သိုဝ်ႈဢၼ်တေႃႇ ဢၼ်မၢၼ်ႇဢၼ်မႅၼ်ႈ လဵင်ႉၸီးဝိတ်ႉတႃႉဢသၢၵ်ႈၼၼ်ႉ လဵင်ႉၵေႃႈလႆႈလဵင်ႉႁေ ဢပျတ်ႈၵေႃႈဢမ်ႇပဵၼ် တၢင်းၽိတ်းၵေႃႈဢမ်ႇမီး ၶျၢမ်းသႃႇႁႃႉ။ ဢၼ်သမ်ႉဢဝ်ဢထမ်ႇမီႇယရသ မိတ်ႉသႃႇဢႃႇၸီႇဝ မၢၵ်ႇမႂ်ႇၸႂ်သွင်ႇ ပႅတ်ႉလႅၼ် ယႃႉၵဝ်း ပေႃႉႁႅမ်သေလႄႈ လႆႈမႃးလဵင်ႉၸီးဝိတ်ႉတႃႉဢသၢၵ်ႈၼႆႉၵေႃႈ တႃႇတွင်ႉထဵင်ၵူၺ်းၼင်ႇၵဝ်ႇ။ ၵူၺ်းၵႃႈ ၵိၼ်ယဝ်ႉယဝ်ႉယဝ်ႉ ၸႂ်ဢပျတ်ႈၼၼ်ႉ လႆႈၵိုတ်းဝႆႉႁႃႉ။ ဝူတ်ႈဝိပႃႇၵလူင်ၼၼ်ႉ မီးဝႆႉႁႃႉ။ မီးဝႆႉ ဢထမ်ႇမီႇယရသ မိတ်ႉသႃႇဢႃႇၸီႇဝ ဢဝ်ဢၼ်ဢမ်ႇသိုဝ်ႈဢမ်ႇၸႂ်ႈ လဵင်ႉဢသၢၵ်ႈ။ ၸင်ႇဝႃႈ ၵႃႈတီႈၼႆႈၼႆႉ ၼႂ်းၵႃႈတင်းသွင်သဵၼ်ႈၼႆႉ ယူႇတီႈလႂ်သေလႄႈၵႂႃႇ ယူႇတီႈလႂ်သေလႄႈႁဵတ်းၼႆႉ ယူႇတီႈဢဝိၸ်ႉၸႃႇသေလႄႈႁဵတ်းလွၼ်ႉလွၼ်ႉ။ ယူႇတီႈလႂ် ယူႇတီႈၼႂ်းဢဝိၸ်ႉၸႃႇလူင်ႁေလႄႈႁဵတ်းလွၼ်ႉလွၼ်ႉၼႆႉ ဢဝိၸ်ႉၸႃႇဢွၼ်ႁူဝ် ဢဝိၸ်ႉၸႃႇၼမ်းၼႃႈသေလႄႈႁဵတ်းလွၼ်ႉလွၼ်ႉ ပဵၼ်ၼၼ်ၼႃႇ။ ၸင်ႇဝႃႈ မၼ်းႁဵတ်းၽိတ်း ဢဝ်ၽိတ်း ဝူၼ်ႉၽိတ်း ၵျၢင်ႉၽိတ်း ၵမ်ၽိတ်း ဢၼ်လႆႈ ဢၼ်ႁဵတ်းၵေႃႈၽိတ်း ဢၼ်ၵႂႃႇၵေႃႈၽိတ်း ဢၼ်တေၵႂႃႇလႆႈၵေႃႈၽိတ်း ၼႆႉၼႆႉၵေႃႈ တၼ်ႇတြႃးလေႃးၵလူင်ၸိူဝ်းၼႆႉ ဢမ်ႇႁၼ်တီႈသုတ်းတီႈဝႃးသေပွၵ်ႈ။ ၵွပ်ႈပိူဝ်ႈၸိူင်ႉၼႆ တၢင်းၵႂႃႇၼႆႉ လူဝ်ႇလူဝ်ႇမႂ်ႇလႆႈ မေႃၵႂႃႇမေႃပႆ ဢၼ်ဝႃႈၼၼ်ႉ တွၼ်ႈတႃႇယေႃးၵီႇႁဝ်းၶဝ် သူၵဝ်ႁဝ်းၼႆႉ တႃႇတေယူႇသၢင်ႈၵိၼ်သဝ်းၵႂႃႇ ၼႂ်းလေႃးၵလူင် ဝၼ်းၼိုင်ႈမိူဝ်းၼႃႈၼႆႉ လူဝ်ႇလၵ်းလႅမ် လူဝ်ႇလႆႈႁူႉ ဢၼ်ဝႃႈၼၼ်ႉ လူဝ်ႇႁႃႉ လူဝ်ႇႁႃႉ။ ပေႃးဢမ်ႇႁူႉ ပေႃးၼႆ ၸင်ႇတေမေႃဝႄႈႁိုဝ်။ ဢမ်ႇမေႃဝႄႈ ဢမ်ႇမေႃႁဵတ်း ဢမ်ႇမေႃႁၢႆ ပေႃးၼႆ သွၼ်ႁဝ်းဝႃႈ မၼ်းၸဵမ်တွင်ႉၵူၺ်း ပေႃးၼႆ ဢထမ်ႇမီႇယရသ မိတ်ႉသႃႇဢႃႇၸီႇဝလူင်ၼၼ်ႉ ဢဝ်လဵင်ႉတွင်ႉလဵင်ႉၼဵင်ႈႁဝ်း မၼ်းယဝ်ႉႁႃႉၼႆ ၵွပ်ႈပိူဝ်ႈမဵဝ်းႁဝ်းၵႂႃႇႁဵတ်းတီႈပိူၼ်ႈ ဢၼ်ဝႃႈၼၼ်ႉ ၸဵၼ်ႇၸႃႇၼႆႉ ပေႃးပိူၼ်ႈႁဵတ်းတီႈႁဝ်း ပေႃးၼႆ ၸင်ႇၸႂ်ႁဝ်းပျေႃႇႁိုဝ် ၸင်ႇၸႂ်ႁဝ်းၶျၢမ်းသႃႇႁိုဝ်။ တႃႇတေၶႂ်ႈတွပ်ႇသူၺ်ႇၶိုၼ်းၼၼ်ႉ မီးဢၼ်မီး မီးမႃးယဝ်ႉၼေႃႈ။ သမ်ႉၸႂ်ၼႆၵေႃႈ ၼႂ်းၸႂ်ၼၼ်ႉ ၶျၢမ်းသႃႇၼိူဝ်မၼ်းၼႆႉ မီးယဝ်ႉ ပေႃးၼႆ ဢၼ်ၼႆႉ ႁဝ်းၵႂႃႇႁဵတ်းတီႈပိူၼ်ႈ ပေႃးၼႆၵေႃႈ ပဵၼ်ဝူတ်ႈဝိပႃႇၵမႃးႁႃႉ။ ပိူၼ်ႈမႃးႁဵတ်းတီႈႁဝ်း ပဵၼ်ၼၼ် ႁဝ်းၵႂႃႇႁဵတ်းတီႈပိူၼ်ႈၵေႃႈ ပဵၼ်ၼၼ် လွင်ႈၵိၼ်ၼမ်ႉပဵင်းပေႃးၼိူဝ်ၵၼ်ၼၼ်ႉ မၼ်းမီးမႃးယဝ်ႉ ပေႃးၼႆ ၸိူဝ်းၼႆႉၼႆႉ ပဵၼ်ၼီႈသင်ႇသရႃႇ ဝူတ်ႈဝိပႃႇၵ။ ၵဝ်တွပ်ႇမႂ်း မႂ်းတွပ်ႇၵဝ် ႁၼ်ယူႇၼႂ်းလေႃးၵတူဝ်ၼႆႉ ၵဝ်ၼိၵ်ႈၸႃႇမႂ်း မႂ်းၼိၵ်ႈၸႃႇၵဝ် ၸိူဝ်းၼႆႉၼႆႉ လၢႆလၢႆလွင်ႈလွင်ႈၸႃႉ။ ၵွပ်ႈပိူဝ်ႈၸိူင်ႉၼင်ႇၼႆၼိုင်ႈ ႁဝ်းမႃးလႆႈၽဝယိင်ႈၸၢတ်ႈ ယိင်ႈၸၢတ်ႈၼႆႉ ပေႃးဝႃႈဢမ်ႇလၵ်းဢမ်ႇလႅမ် ဢမ်ႇႁူႉဢမ်ႇႁၼ် ပေႃးၼႆ သုမ်းမႃး သုမ်းမႃး သုမ်း။ ၵွပ်ႈပိူဝ်ႈၸိူင်ႉၼၼ် ပဵၼ်ၵူၼ်းမႃးၼႂ်းမင်ႇၵလႃႇတြႃးၼႆႉၵေႃႈ ၼႄဝႆႉယူႇ။ ပၼ်ႇတိတႃႇၼမ်ႇ ဢၼ်ပဵၼ်ပိၺ်ႇၺႃႇသီႇၶဝ်ၼၼ်ႉလႄႈသင် ႁႂ်ႈသီႇၵၢပ်ႈ၊ သူႇတေႃႇၵွင်းၶဝ်ၼၼ်ႉလႄႈသင် ႁႂ်ႈတီႈသီႇၵၢပ်ႈ။ ပႃႇရႃႇၼ ၼႆ ၼႂ်းမင်ႇၵလႃႇတြႃး ၼႄဝႆႉဢႃႈ။ ၵွပ်ႈပိူဝ်ႈမၼ်းဢယေးယႂ်ႇ မၼ်းမဝ်မဝ်မၢင်မၢင် မၼ်းၼမ်ၼႃပႃးပၼ် တွၼ်ႈတႃႇဝေႇၼေႇယသတ်ႉတဝႃႇသူၵဝ်ဢႃႈ။ ပေႃးဝႃႈ ယိင်ႈၸၢတ်ႈယိင်ႈၸၢတ်ႈၼႆႉ လႆႈပွင်ၽိတ်းႁဵတ်းၵေႃႉၽိတ်းၵႂႃႇ ပေႃးၼႆၵေႃႈ ၶၢဝ်းတၢင်းသင်ႇသရႃႇၼႆႉ ၽိတ်းၵႂႃႇတိၵ်းတိၵ်း ၽိတ်းၵႂႃႇတိၵ်းတိၵ်းဢႃႈ။ ထပ်ႉသႂ်ႇ ထပ်ႉသႂ်ႇ ဢၵုသူဝ်ႇလူင် ထပ်ႉသႂ်ႇ ဢပျဵတ်ႈလူင် ထပ်ႉသႂ်ႇ တၢင်းၽိတ်းလူင် ထပ်ႉသႂ်ႇ တိၵ်းတိၵ်း။ ၸင်ႇတေပူၼ်ႉမိူဝ်ႈလႂ် ၸင်ႇတေသၢင်ႈပေႇမိူဝ်ႈလႂ်။ ပေႃးၵႂႃႇမိူဝ်းၺႃး တူၺ်းၵေႃႉလီ မိတ်ႉသူၺ်ႇလီ သြႃႇသမႃးလီ ဢူႈလီ ဢူႈလီမႄႈလီ ပေႃးၼႆၼႄ ပၼ်သဵၼ်ႈတၢင်းလီ ပေႃးၼႆ တၢင်းၽိတ်းၵေႃႈဢမ်ႇမီး ဢပျဵတ်ႈၵေႃႈဢမ်ႇမီး ၼီႈၵေႃႈဢမ်ႇမီး ဢမ်ႇမီးၼီႈသင်ႇသရႃႇ ဢမ်ႇမီးဢပျဵတ်ႈတၢင်းၽိတ်းၼႆၵေႃႈ ဢမ်ႇလႆႈၵႂႃႇႁဵတ်းတီႈပိူၼ်ႈၵႂႃႇၼႆၵေႃႈ တႃႇပိူၼ်ႈတေမႃးတွပ်ႇၸွႆႈတႅၼ်းၶိုၼ်းႁဝ်းၼၼ်ႉ ၸင်ႇမီးႁိုဝ် မီးၼႆ ႁပ်ႉႁဵတ်းဝႆႉ။ ၵွပ်ႈပိူဝ်ႈၸိူင်ႉၼႆၼႆႉ ဢၼ်လီႁဵတ်း ဢၼ်လီႁဵတ်းၼႂ်းလေႃးၵလူင်ၸိူဝ်းၼႆႉ ပေႃးမီးပိၺ်ႇၺႃႇပေႃးၼႆ မေႃဝူၼ်ႉၼႃႇ မေႃဝူၼ်ႉၼႃႇ။ ပေႃးမီးပိၺ်ႇၺႃႇတၢင်းႁူႉပေႃးၼႆ ၸင်ႇတေမေႃဝူၼ်ႉၼေႃႈ။ ဢမ်ႇမေႃဝူၼ်ႉ ပေႃးဢမ်ႇမေႃဝူၼ်ႉပေႃးၼႆ ႁဵတ်းၽိတ်းႁႃႉ။ ပေႃးႁဵတ်းၽိတ်းယဝ်ႉ ၸိုင်ႈၸၢတ်ႈပေႃးၼႆၵေႃႈ ႁဵတ်းၸိူင်ႉၼႆဢဝ်ၵႂႃႇတိၵ်းတိၵ်း ဝႃႈၼႆ ပႆတၢင်းသဵၼ်ႈၼႆႉ တႆႈတၢင်းသဵၼ်ႈၼႆႉ တိၵ်းတိၵ်း ဝႃႈၼႆ တၢင်းယၢပ်ႇၽိုတ်ႇလူင်သဵၼ်ႈၼႆႉၼႆႉ ၸင်ႇႁၼ်တီႈသုတ်းမၼ်းၼႆႉ မၼ်းဝၢႆႇၸူးဢပႄႇငရၢႆးယူႇတိၵ်းတိၵ်း တၢင်းသဵၼ်ႈၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းမႃးၵိူတ်ႇထူပ်းထူပ်းၺႃး ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ လူဝ်ႇလႆႈပဵၼ်ယိင်း ဢမ်ႇဝႃႈၸၢႆး ဢမ်ႇဝႃႈၶိင်း ဢမ်ႇဝႃႈၼၢႆး ဢမ်ႇဝႃႈ လၵ်ႉလၵ်ႉလႅမ်လႅမ် သႅမ်သႅမ်ၵႃႈၵႃႈ ႁႂ်ႈလႆႈတိုၼ်ႇ တူင်ႉတိုၼ်ႇ လၵ်းလႅမ် တိုၼ်ႇၸဝ်ႉ လႅင်းၸဝ်ႉ ပၢင်ႇၸဝ်ႉ ႁူႉၸဝ်ႉ ႁၼ်ၸဝ်ႉသေလႄႈ ၸူဝ်ႈဢၼ်ၶၼ်ႇထႃႇႁဝ်း တင်းတိုၵ်ႉႁဵတ်းလႆႈ ၵျၢင်ႉလႆႈ ၵမ်လႆႈ ၵႂႃႇလႆႈ ပႆလႆႈ မၢတ်ႈလႆႈ တွင်းလႆႈၼႆႉ တေၶတ်းၸႂ်ႁႃႉ။ ၵွပ်ႈပိူဝ်ႈယၢင်ႇၼႆ ၶၼ်ႇထႃႇလူင်သူၵဝ်ႁႃႉၼႆႉ တမ်းၸႂ်ၼႆႉ ၸင်ႇမီး ယိင်ႈဝၼ်းလႄႈယိင်ႈဝၼ်း ယိင်ႈလိူၼ်လႄႈယိင်ႈလိူၼ် ယိင်ႈပီလႄႈယိင်ႈပီ ယုပ်ႈယွမ်းမႃး ၽွၵ်ႈပႅၼ်ႇမႃး လူႉလႅဝ်မႃး ယုပ်ႈယွမ်းမႃး လူႉလႅဝ်မႃး ၽွၵ်ႈပႅၼ်ႇမႃး ႁဵတ်းၼႆ ၵူႈဝၼ်း ၵူႈဝၼ်း ပီၵၢႆလႄႈပီၼႆႉၵေႃႈ မိူၼ်ၵၼ်၊ လိူၼ်ပူၼ်ႉလႄႈလိူၼ်ၼႆႉၵေႃႈ မိူၼ်ၵၼ်၊ မိူဝ်ႈဝႃးလႄႈမိူဝ်ႈၼႆႉၵေႃႈ မိူၼ်ၵၼ် ၽွၵ်ႈပႅၼ်ႇၼႃႇ။ ၵွပ်ႈပိူဝ်ႈၸိူင်ႉၼႆ မၼ်းတေမႃးမိူဝ်ႈလႂ်ၼႆ ဢၼ်ပၼ်ႁႃၼႆႉ ဢီႈသင်တေမႃးၼႆ ၸင်ႇဢဝ်ဢၼ်ထိုင်။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈဢၼ် ၶုၼ်မရၼ တၢင်းတၢႆပႆႇမႃးၼၼ်ႉသင်၊ ၶုၼ်ပျႃႇထိ တၢင်းပဵၼ်ပႆႇၼိပ်ႉၸၢင်ႈၼၼ်ႉလႄႈသင် သမ်ႉဝႃႈပဵၼ်ၶၼ်ႇထႃႇတုၵ်ႉၶၼႆၵေႃႈ မၼ်းႁဵတ်းလႆႈ ၵျၢင်ႉလႆႈ ၵမ်လႆႈယူႇ၊ ၵႂႃႇလႆႈ ပႆလႆႈ မၢတ်ႈလႆႈ တွင်းလႆႈယူႇၼႆ လူဝ်ႇၵျူဝ်းၸႃး လူဝ်ႇၵျူဝ်းၸႃးၶတ်းၸႂ် မိူဝ်ႈဢၼ်ၶိင်ႇၶႃႈယၢမ်းၽွင်း ၵႃႇလလီ ယၢမ်းၽွင်းလီၼႆႉ ပေႃးထိုင်မႃးယၢမ်းၽွင်းဢၼ်ဢမ်ႇလီၼၼ်ႉယဝ်ႉ ဝႃႈၼႆ ၶၼ်ႇထႃႇလူင်ၼႆႉ ပျႃႇထိယေႃးၵႃႇၼိပ်ႉၸၢင်ႈ တၢင်းပဵၼ်ၼိပ်ႉၸၢင်ႈ ဢၼ်ၸၢင်ႈၼိပ်ႉၸၢင်ႈ တမၼ်ႇတရႄႇၼႆႉ မၼ်းၼမ်တႄႉတႄႉလႄႈၼေႃႈ။ တမၼ်ႇတရႄႇၼႆႉ ၶၼ်ႇထႃႇလူင်ႁဝ်း ဢမ်ႇၶျၢမ်းသႃႇယဝ်ႉၼႆၵေႃႈ ပိူၼ်ႈၶႂ်ႈႁဵတ်း ပွႆးၵျၢင်ႉၵမ်လူင်တၢၼ်ႇႁိုဝ်ၼႆၵေႃႈ ၸင်ႇႁဝ်းတေႁွတ်ႈလႆႈႁိုဝ်။ တူဝ်ၵူႈတႅင်ႇ ၽြႃးပဵၼ်ၸဝ်ႈမႃးႁေႃးၼႆၵေႃႈ ၸင်ႇႁဝ်းတေထွမ်ႇလႆႈႁိုဝ်။ သုမ်းဢႃႈ သုမ်းယဝ်ႉ။ လိူဝ်သေၼၼ်ႉၼႃႇ ၼႂ်းမိူင်းၵူၼ်းလူင်ၼႆႉ ပိူၼ်ႈဢွၼ်ၵၼ်ပဵၼ် တုပိၵတြႃးၵမ်ႇ တတၼ်ႇတြႃးၵမ်ႇ ယေႃးၵတြႃးၵမ်ႇ ၵမ်ႇလူင်သၢမ်ပႃး ယိင်ႈပႃးပႃး သဵင်ႈမႃးယိင်ႈ ပေႃးၼႆၵေႃႈ ၵုမ်ႇလႆႈဢွၼ်ၵၼ် ပၢႆႈဢွၼ်ၵၼ် ၼီဢွၼ်ၵၼ် ၵူဝ်ဢွၼ်ၵၼ်ႁႄႉ ဝႃႈၼႆ။ ၶိင်ႇၶႃႈယၢမ်းၽွင်းတေႁဵတ်းၵၢၼ်တြႃး ၶိင်ႇၶႃႈယၢမ်းၽွင်းတေမႃးၵျၢင်ႉၵမ်တြႃး ၶိင်ႇၶႃႈယၢမ်းၽွင်းတေမႃးထွမ်ႇတြႃး ၸင်ႇမီးႁိုဝ်။ ၵမ်ႇလူင်သၢမ်ပႃးပဵၼ်မႃးၼႆၵေႃႈ ဢမ်ႇလႆႈ။ လိူဝ်သေၼၼ်ႉၼႆ တႃႇႁႂ်ႈပေႃးမီးသင်ႇၶႃႇရႁၢၼ်းၶဝ်ၸဝ်ႈ ၸုလုမ်းတုမ်ၵၼ် ပဵၼ်တႁၸႃႇတ ယူႇဝႃႈၽႃးၽွမ်ႉၵၼ် သင်ႇၶသမႅၵ်ႉၵီႇ သင်ႇၶႃႇၸဝ်ႈ ၸုတုမ်ၵၼ် ဢမ်ႇတႅၵ်ႇဢမ်ႇယၢႆႈသေလႄႈ ယူႇဝႃႈၽႃးၽွမ်ႉၵၼ် မိူဝ်ႈယၢမ်းၽွင်းၸိူင်ႉၼၼ်ၼၼ်ႉ သင်ႇၶႃႇၸဝ်ႈၼႆႉၵေႃႈ ၺိၺ်ႇၺိၺ်ႇၺုတ်ႉၺုတ်ႉ ၸိုၼ်ႈၸိုၼ်ႈသႂ်သႂ်ယူႇၼႆ ၶိင်ႇၶႃႈယၢမ်းၽွင်းၸိူင်ႉၼႆၵေႃႈ ၼၢၼ်းပဵၼ်ၼၢၼ်းမီးတႄႉတႄႉ။ ၵွပ်ႈပိူဝ်ႈၸိူင်ႉၼႆၼႆၼိုင်ႈၼႆႉ ဢၶိင်ႇယၢမ်းၽွင်းၼႆႉၵေႃႈ ပဵၼ်ဢၼ်တီႈလၢတ်ႈၵႂၢမ်းမၼ်း၊ ၶၼ်ႇထႃႇၼၼ်ႉၼႆႉၵေႃႈ ပဵၼ်တီႈလၢတ်ႈၵႂၢမ်းမၼ်း။ ပေႃးၼႆ ႁႂ်ႈဢၵျွင်းၸိူဝ်းၼႆႉ ပေႃးၺိၺ်ႇၺုတ်ႉ ၽဵင်ႇပဵင်းၵၼ်ၼႆ ငၢႆႈႁႃႉယၢပ်ႇႁႃႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆၼိုင်ႈၼႆႉ ယေႃးၵီႇၶဝ်ၼႆႉ ၶိင်ႇၶႃႈယၢမ်းၽွင်းၼႆႉၼႆႉ မၼ်းၺိၺ်ႇၺုတ်ႉ ၽွမ်ႉၽဵင်ႇပဵင်းၵၼ် ယၢမ်းၽွင်းတေႃႈလဵဝ်ၼႆႉ ႁဝ်းလီလႆႈၸူမ်းႁဵတ်း ၸူမ်းၵျၢင်ႉ ၸူမ်းၵၼ် ၶတ်းၸႂ်ပုၼ်ႈတွၼ်း ၽွၼ်းၽႂ်ၽွၼ်းမၼ်း မိူၼ်ၼင်ႇဢၼ်ၽြႃးပဵၼ်ၸဝ်ႈႁေႃးဝႆႉ။ ဢပမႃႇတေၼ ၽိၵ်ႉၶဝေႇ တမႃႇတေထ ဢပမႃႇတေၼ တူဝ်လိုမ်းၶိင်း ယႃႇပေယူႇမဝ်ၵိၼ်မၢၵ်ႈ ယႃႇပေယူႇပိုၼ်ႉပႄႇ တမႃႇတေထ တဵမ်ၸဝ်ႉတဵမ်ၸဵဝ်း။ တၢင်းတၢႆပႆထိုင် ၼၼ်ႉပွၵ်ႈၼိုင်ႈ ဢၼ်ၼိုင်ႈ ႁႂ်ႈဢၵျွင်းမၼ်းပေႃးယိုၼ်းယုတ်ႈၵၼ်။ မိူဝ်ႈဝၼ်းမိူင်းသႃႇယႃႇ ဢမ်ႇသုၵ်ႉဢမ်ႇၵဝ်း ယေႃးၵႃႇတၢင်းပဵၼ် ၼိၵ်ႈၸၢၵ်ႈ ၽူႈလၵ်ႉၵူၼ်းၸူၼ် ပေႃးဢမ်ႇပဵၼ်မီး ၵႃႈၵၼ် ၵိုတ်းၵၼ် ၽၼ်းၵၼ် ၼိၵ်ႈၸၢၵ်ႈ ယဵၼ်းသႄးၵၼ် ပဵၼ်မီး ၵၢပ်ႈသိုၵ်းၵၢပ်ႈသိူဝ် မီးၼၼ်ႉၵေႃႈ ပွၵ်ႈၼိုင်ႈ ပိူင်ၼိုင်ႈ။ ထႃႇၼတီႈဢၼ်သင်ႇၶႃႇၸဝ်ႈ ရႁၢၼ်းၸဝ်ႈ ၽွမ်ႉၽဵင်ႇပဵင်းၵၼ် တေတင်ႈပူၵ်းႁဵတ်းၼႃႈၵၢၼ်သႃႇသၼႃႇ လႆႈလီလီငၢမ်းငၢမ်းၼၼ်ႉ ပိူင်ၼိုင်ႈ။ ယၢမ်းၽွင်းဢၼႃႇရိယႃႇ သူႇတေႃႇၵွင်းၶဝ်ၸဝ်ႈ လၢတ်ႈၼႄႁေႃးၼႄ သွၼ်ၼႄလႆႈၼၼ်ႉၵေႃႈ ပိူင်ၼိုင်ႈ။ ၼႂ်းၵႃႈဢၵျွင်းလူင်ၸိူဝ်းၼႆႉ ႁႂ်ႈမၼ်းပေႃးပျေႉၸုမ်ႇတဵမ်ထူၼ်ႈၼႆ မၼ်းၼၢၼ်းထူပ်းၼၢၼ်းၺႃး။ ၵွပ်ႈပိူဝ်ႈမၼ်းၼၢၼ်းထူပ်းၼၢၼ်းၺႃးၼၼ်ႉ ၶၢၼ်ႉၶိင်ႇၶႃႈ ယၢမ်းၽွင်းဢၼ်ႁဝ်းထူပ်းၺႃးၼႆႉ တဵမ်ထူၼ်ႈၼႃႇ တဵမ်ထူၼ်ႈၼႃႇ တဵမ်ထူၼ်ႈယဝ်ႉၼႆ။ ၵမ်းၼႆႉ ႁဝ်းတေလူဝ်ႇဢီႈသင် လူဝ်ႇၶိုၼ်းပိုင်ႈဢိင်တူဝ်ၸဝ်ႈၵဝ်ႇ ဢႃးၵူဝ်းတူဝ်ၸဝ်ႈၵဝ်ႇ ဢႃးၵူဝ်းၺၢၼ်ႇၸဝ်ႈၵဝ်ႇသေလႄႈ ႁဵတ်းၵူၺ်းယဝ်ႉၼႆ။ ဢၼ်ၽြႃးပဵၼ်ၸဝ်ႈဝႃႈ ဢတ်ႉတႃႇႁိ ဢတ်ႉတၼေႃး ၼႃႇထေႃး ၶိုၼ်းမႄးဢိင်ပိုင်ႈတူဝ်ၸဝ်ႈၵဝ်ႇ ၸႂ်ၸဝ်ႈၵဝ်ႇသေလႄႈႁဵတ်း ဢိင်ပိုင်ႈပိူၼ်ႈလႆႈၼႆ ၵမ်းၵမ်းလၢတ်ႈဢွၵ်ႇၸႂ်ႁိုဝ် ၸၢင်ႈတေလႆႈႁိုဝ်။ ၵွပ်ႈပိူဝ်ႈၸိူင်ႉၼၼ်ၼႆၼိုင်ႈၼႆႉ တႃႇၶိုၼ်းဢိင်ပိုင်ႈ ၶၼ်ႇထႃႇတူဝ်ၸဝ်ႈၵဝ်ႇၼႆႉၼႆႉ သမ်ႉလူဝ်ႇတူၺ်းမိူဝ်ႈဢၼ်ၶၼ်ႇထႃႇၸဝ်ႈၵဝ်ႇၼၼ်ႉ ဢိင်ႇၵႃႇမၼ်း ဢၵျွင်းမၼ်း ယိုတ်ႈယုတ်ႈၵွၼ်ႇၵွၼ်ႇ ၸင်ႇတေလႆႈ။ ဢိင်ႇၵႃႇဢၵျွင်းယိုတ်ႈယုတ်ႈ ဢၼ်ဝႃႈၼၼ်ႉ မိူဝ်ႈမၼ်းယူႇလီၵိၼ်ဝၢၼ် တၢင်းပဵၼ်ပႆႇႁွတ်ႈ တၢင်းထဝ်ႈပႆႇတၢႆ ထိုင်တၢင်းတၢႆပႆႇၽႅဝ်ၼၼ်ႉ ၶိင်ႇၶႃႈယၢမ်းၽွင်းၼၼ်ႉ ၸင်ႇတေပဵၼ်ၶိင်ႇၶႃႈလီယဝ်ႉ။ ပေႃးသမ်ႉထဝ်ႈၼႃႇလႃႇ ပေႃးၼႆၵေႃႈ ထွမ်ႇတြႃးၵေႃႈ တွင်းလႆႈ ငိၼ်းလႆႈ ၼႄတြႃးၼႆၵေႃႈ ဢမ်ႇႁၼ်လႆႈ ၺၢၼ်ႇၶိုတ်းဝႃႈၼႆ ထဝ်ႈမႃးဝႃႈၼႆ ၽၢၼ်ဢီႈသင် ၽၢၼ်ၺၢၼ်ႇဝႃႈ ၵၢၼ်မူၺ်း ၺၢၼ်ႇမူၺ်းၼႆ ၵႂၢမ်းမၢၼ်ႈၶဝ် ၵၢၼ်ၵေႃႈၽၢၼ် ၺၢၼ်ႇၵေႃႈၽၢၼ်မႃး လၢတ်ႈသင်ၵေႃႈဢမ်ႇႁူႉ ဢမ်ႇပွင်ႇ ဢမ်ႇလႅင်း ဢမ်ႇငိၼ်း ဢမ်ႇႁၼ်ဝႃႈၼႆ သုမႃးၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၵမ်ႈၽွင်ႈသမ်ႉဝႃႈ ႁဝ်းၼႆႉ ဢသၢၵ်ႈတိုၵ်ႉလဵၵ်ႉတိုၵ်ႉၼွႆႉ တိုၵ်ႉၼုမ်ႇတိုၵ်ႉၵမ် ပႆႇလီႁဵတ်း ဢေႃႈ။ ပေႃးၶၢႆၼင်ၵၼ်ၸၢင်ႈ ပေႃးၼႆ ဝူဝ်းထဝ်ႈလူၼ်ႉ ၵိုတ်းၵျၢတ်ႇ လုမ်ႈလဵၼ်ႈၼမ်ၵူၺ်း ပေႃးၼႆၵေႃႈ မိူဝ်းၶၢႆၼႂ်းၵၢင်ၵၢတ်ႇ တင်းဝူဝ်းပီးသမ်ႉ ပေႃးလွမ်ႈႁွမ်းႁွမ်းၵေႃႈ မိူဝ်းၶၢႆ ပေႃးၼႆ ပေႃးတေၶၢတ်ႇဢွၼ်တၢင်း ၸႂ်ႈ မိူၼ်ၼၼ်ၼႃႇ မိူၼ်ၼၼ်ၵူၺ်းယဝ်ႉ ထဝ်ႈယဝ်ႉတီႈ မႃးၼႂ်းၵႂၢမ်းတႆးလူင်ႁဝ်းဝႃႈ ထဝ်ႈယဝ်ႉသွၼ်ထမ်းၼႆ ဝႃႈ သွၼ်ၼွႆႉ ပေႃးယၢမ်ႈလႆႈ ၵဝ်ၼႆႉ ထဝ်ႈယဝ်ႉ ပႄႉမႃးတွင်း တႃၵေႃႈဢမ်ႇလီ ႁူၵေႃႈဢမ်ႇလီၼႆ ဝႃႈ မိူဝ်ႈဢၼ်ႁဝ်းၼုမ်ႇသမ်ႉဝႃႈ ၶျုင်းၶိင်ႇၶျုင်းယၢမ်း ပဵၼ်ၶိင်ႇပဵၼ်ယၢမ်း ပဵၼ်ယၢမ်းပူၺ်ယၢမ်းပဝ်ႇယၢမ်းၽၢမ်း လၢႆလၢႆ ၶိင်ႇၶၢဝ်းယၢမ်း ပေႃးမၼ်းလူဝ်ႇလႆႈႁဵတ်းလီၼႆ မိူဝ်ႈဢၼ်ၺၢၼ်ႇႁဝ်းၵေႃႈလႅတ်း ႁူႁဝ်းၵေႃႈလႅတ်း တႃႁဝ်းၵေႃႈလႅတ်း ၸႂ်ႁဝ်းၵေႃႈလႅတ်း မၢၵ်ႇငၢႆႈ တွင်းငၢႆႈ ထွမ်ႇငၢႆႈ ၵျၢင်ႉငၢႆႈ တူဝ်ႁဝ်းၵေႃႈ မီးဢဵၼ်မီးႁႅင်း ၵျၢင်ႉ ၶုၶၢမ်ႇလႆႈ ႁဝ်းလူဝ်ႇႁဵတ်းၵၢၼ်တႄႉ သမ်ႉဝႃႈ မိူဝ်ႈၼုမ်ႇမိူဝ်ႈၵမ်ၼႆႉ လူဝ်ႇႁႃလဵင်ႉလုၵ်ႈလဵင်ႉမေး လူဝ်ႇႁႃလဵင်ႉၸဝ်ႈလဵင်ႉၽူဝ်ၼႆ ၵၢၼ်လေႃးၵလူင်ၸိူဝ်းၼႆႉတႄႉ မၼ်းမႃးၵႅတ်ႇႁပ်ႉတပ်ႉလႄႈ ႁႄႉယူႇတီႈၼႆႈ တီႈပေႃးၼႆႉ လုတ်ႈၶိင်ႇလုတ်ႈယၢမ်း လုတ်ႈမိုဝ်ႉလုတ်ႈဝၼ်း လုတ်ႈပီယူႇတီႈ ၵွပ်ႈပိူဝ်ႈႁဝ်းႁဵတ်းၸိူင်ႉၼႆ ၸင်ႇလုတ်ႈမႃး။ ဢၼ်ၼႆႉၼႆႉၵေႃႈ လူဝ်ႇလႆႈဢဝ်ၶဝ်ႈၸႂ်သႂ်ႇၶေႃးႁင်းမၼ်းသေလႄႈ လၵ်းလၵ်းလႅမ်လႅမ် တိုၼ်ႇၸဝ်ႉ လုၵ်ႉၸဝ်ႉတိုၼ်ႇၸဝ်ႉ ႁင်းၽႂ်ႁင်းမၼ်းသေလႄႈၼႆႉ ဢတ်ႉတႃႇႁိ ဢတ်ႉတၼေႃး ၼႃႇထေႃး ဢၼ်ၽြႃးပဵၼ်ၸဝ်ႈဝႃႈ ၶိုၼ်းဢႃးၵူဝ်းတူဝ်ၸဝ်ႈၵဝ်ႇ ပိုင်ႈဢိင်တူဝ်ၸဝ်ႈၵဝ်ႇသေယဝ်ႉၼႆႉ ၽြႃးပဵၼ်ၸဝ်ႈ ဢပ်ႉပမႃႇတတြႃး တႅၵ်ႈတူၼ်ႈၼူးသေႃးယူႇ ၵူႈဝၼ်း ၵူႈဝၼ်း ယႃႇပေယူႇမဝ်းၵိၼ်မၢင် ယႃႇပေလူင်တူဝ်လိုမ်းၶိင်း ၶုၵ်းၸႂ်လႆႈၶႂ်ႈၸိုင် တိုၼ်ႇတိၼ်ႇၶႃႇယသၽေႃးတြႃး ဢၼ်ၸၢင်ႈလူႉၸၢင်ႈလႅဝ် ၸၢင်ႈပျူႇၸၢင်ႈပင်းၼၼ်ႉသေလႄႈ သႂ်ႇၸႂ်သႂ်ႇၶေႃး ႁင်းၽႂ်ႁင်းမၼ်းသေလႄႈ ဢဝ်ႁဵတ်းၽႃႇဝၼႃႇၵမ်ႇမထၢၼ်းၵႂႃႇၼႃႇ ၼႆ ၽြႃးပဵၼ်ၸဝ်ႈ သင်ႁႃႉ သင်ႁႃႉ သင်ယူႇၼႆၼႆႉ ႁဝ်းသမ်ႉလူင်လူင်လိုမ်းလိုမ်း ပေႃးၼႆ ၸင်ႇႁဝ်းထွမ်ႇၵႂၢမ်းၽြႃးႁိုဝ်။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေႁႂ်ႈပဵၼ် ဢၢႆၼူၵ်ႇ ဢၢႆၼိူဝ် ဢၢႆၼႃ ဢၢႆတိုဝ်ႈ ဢၢႆတၼ် ဢၢႆတိုဝ်ႈ ဢေးတိုဝ်ႈဢေးတၼ် ၼုင်ႈၼႃႇ ၼႆ ထွမ်ႇၵႂၢမ်းၽြႃးပဵၼ်ၸဝ်ႈ ဢပ်ႉပမႃႇတ တေမိူဝ်ႈႁဵတ်းလႆႈၵႂႃႇလႆႈပႆလႆႈၵျၢင်ႉလႆႈၵမ်လႆႈၼႆ ဢွၼ်ၵၼ်ၶတ်းၸႂ်ၵျူဝ်းၸႃး ႁင်းၽႂ်ႁင်းမၼ်းသေၵမ်းလႄႈ။ တ သီလိဿ ၼိဿင် ဝုဍ္ဎပၸႃယိၼေႃး ၸတ်ႉတႃရေႃး ထမ်ႇမႃႇ ဝုဍ္ဎၼ်ႇတိ ဢႃႇယု ဝၼ်ႇၼေႃး သုၶင် ပလင်။